ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 4 6 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမႃးတေႃႇတႆႇၶႆႈၼႄ ပီႈၼွင်ႉဢိတ်းၼိုင်ႈၼႆႉၶႃႈၼေႃႈ။ ၶၢဝ်ႇလွင်ႈၵၢၼ်သိုၵ်းလႄႈၵၢၼ်မိူင်းၼႆႉၶႃႈ။ ဢေႃႈၶႃႈ ၶၢဝ်ႇၵၢၼ်မိူင်းလႄႈၵၢၼ်သိုၵ်း ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်မိူင်းတႆးပွတ်းဢွၵ်ႇၶူင်း ထႅင်ႈဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်ပဵၼ်ၵူၼ်းသိုၵ်း ၽၢႆႇတၢင်းဢွၵ်ႇၶူင်းၼႆႉၶႃႈ ဢၼ်ၼႆႉၵေႃႈ မီးၶၢဝ်ႇဢွၵ်ႇမႃးထႅင်ႈ ပီႈၼွင်ႉၶဝ်ပၼ်တၢင်းႁၼ်ထိုင်မႃးထႅင်ႈဝႃႈ ၸွမ်းၼင်ႇပိူင်ပဵၼ် တပ်ႉသိုၵ်းၸိုင်ႈတႆး RCSS ႁဝ်းၶႃႈ ၼႂ်းမိူင်းတႆးပွတ်းဢွၵ်ႇၶူင်းၼၼ်ႉၵေႃႈ ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ ၶႂ်ႈယူႇၼႂ်းဝဵင်း ယူႇသေတႃႉ ၵူၺ်းၵႃႈ ၶေႃႈၸီႉသင်ႇၽၢႆႇၼိူဝ်ဢမ်ႇမီးလႄႈ ပဵၼ်ဢၼ် ၵူၼ်းဢွၼ်ႇၼၼ်ႉ ယူႇယၢပ်ႇၵိၼ်ယၢပ်ႇ ၼႆၶႃႈၼေႃႈ။ ပဵၼ်ၵူၼ်းဢွၼ်ႇ ယူႇယၢပ်ႇၵိၼ်ယၢပ်ႇမႃးတိၵ်းတိၵ်း။ မိူၼ်ၸိူင်ႉၼင်ႇ ၵူၼ်းဢွၼ်ႇၼႆႉ ဢမ်ႇၶႂ်ႈယူႇပႂ်ႉတၢပ်ႈၼိူဝ်လွႆသုင်သေ ၶႂ်ႈဢၼ်တေလႆႈႁၼ်တပ်ႉသိုၵ်းပိူၼ်ႈလူင်းတီႈလႃႈ တီႈဝၢၼ်ႈလၢဝ်းမိူင်း။ မိူၼ်ၸိူင်ႉၼင်ႇ ႁဝ်းၵေႃႈမီးသိုၵ်းၸိူင်ႉၼင်ႇပိူၼ်ႈ ႁဝ်းၵေႃႈမီးဢဵၼ်ႁႅင်းၸိူင်ႉၼင်ႇပိူၼ်ႈ ၵူၺ်းၵႃႈ ၼႂ်းမဵဝ်းၼႂ်းဝဵင်း မိူၼ်ၸိူင်ႉၼင်ႇ ၸုမ်းသိုၵ်းဝႃႉၼႆႉ ၵႂႃႇလႆႈၵူႈၼႃႈတီႈ ၵႂႃႇလႆႈၵူႈဝဵင်း ပႃးၵွင်ႈတဵမ်လူတ်ႉတဵမ်ၵႃးၵႂႃႇသဵင်ႈ။ ႁဵတ်းသင်လႄႈ ၸုမ်း RCSS/SSA ႁဝ်းၶႃႈ ဢမ်ႇၶဝ်ႈဝဵင်း ဢမ်ႇၶီႇၵႃးၽႃႇ ဢမ်ႇၶီႇၵႃးၶဝ်ႈဝဵင်း ဢွၵ်ႇဝဵင်းလႆႈ မိူၼ်ၸိူင်ႉၼင်ႇ ၸုမ်းသိုၵ်းဝႃႉ။ ၵူၺ်းၵႃႈဝႃႈ ႁဵတ်းသင်လႄႈ ႁဝ်းၶႃႈ ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ ဢမ်ႇႁၵ်ႉၸိူဝ်ႉၸၢတ်ႈႁႃႉၼႆ ႁၵ်ႉယူႇၶႃႈ။ ဢမ်ႇႁၵ်ႉတပ်ႉသိုၵ်း RCSS ႁဝ်းႁႃႉၼႆ ႁၵ်ႉယူႇၶႃႈ။ ၵူၺ်းၵႃႈဝႃႈ ဢၼ်တီႈႁဝ်းၶႃႈ ဢမ်ႇၶႂ်ႈယူႇၼႆႉ ပဵၼ်ၼႂ်းတပ်ႉ ပႂ်ႉတပ်ႉယူႇၸွမ်းၼိူဝ်လွႆသုင်ၸိူဝ်းၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၼႆႉ ယူႇတီႈၵဝ်ႇတီႈလဵဝ်သေ ဢမ်ႇႁူႉလွၵ်းလၢႆး ပိူင်ၽႅၼ်ၵၢၼ် ၸွမ်းၼင်ႇၸုမ်းသိုၵ်းမၢၼ်ႈပဵၼ်ႁိုဝ် ၸုမ်းသိုၵ်းဝႃႉပဵၼ်ႁိုဝ်ၼႆ ႁဝ်းပႂ်ႉထွမ်ႇၶေႃႈၸီႉသင်ႇၽၢႆႇၼိူဝ်သေ ပႂ်ႉယူႇတီႈၵဝ်ႇတီႈလဵဝ်ၼၼ်ႉ မၼ်းမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၼႆႉ ထုၵ်ႇၶင်ဝႆႉယူႇၼႂ်းၵုင်းၸိူင်ႉၼၼ်ၶႃႈ။ ၵဝ်ၶႃႈလႆႈတူၺ်းထိုင်မိူင်းတႆးပွတ်းႁွင်ႇၼၼ်ႉ မိူဝ်ႈဢၼ်ၵူၼ်းဢွၼ်ႇၶႂ်ႈတိုၵ်း ၵူၼ်းသိုၵ်းလူင်ၸၼ်ႉပႃႈၼိူဝ်ဢမ်ႇပၼ်ယိုဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုၵ်းႁၢၼ်ၸၼ်ႉပႃႈတႂ်ႈၼၼ်ႉ ဢမ်ႇလႆႈၵူဝ်တၢႆ ဢမ်ႇလႆႈသဵတ်ႈလၢႆ ဢသၢၵ်ႈသၢႆၸႂ်သေဢိတ်း။ ၵူၺ်းၵႃႈ ဢၼ်ၵူၼ်းဢွၼ်ႇၸၼ်ႉပႃႈတႂ်ႈ ဢမ်ႇၶႂ်ႈလႆႈယိၼ်းလႄႈ ဢမ်ႇၶႂ်ႈႁဵတ်းၸွမ်းၶေႃႈၸီႉသင်ႇၽၢႆႇၼိူဝ်ၼၼ်ႉ ၶေႃႈထီႉၼိုင်ႈ ႁဝ်းမီးၵွင်ႈယူႇၼႂ်းမိုဝ်း ၽူႈၶဵၼ်ၶဝ်ႈမႃး ဢမ်ႇပၼ်ယိုဝ်းလႆႈသုတ်းထွႆ။ ၽူႈၶဵၼ်ၶဝ်ႈမႃး ၵွင်ႈယူႇၼႂ်းမိုဝ်း ဢမ်ႇပၼ်ယိုဝ်းႁႂ်ႈသုတ်းထွႆ။ ၶေႃႈထီႉသွင် ထွႆယဝ်ႉထွႆထႅင်ႈ ၼႃႈႁႅင်ႈၼႃႈႁိူတ်ႇ ပေႃးပိူၼ်ႈၶဝ်ႈမႃး ႁဝ်းပေႃးလူဝ်ႇပၢႆႈ။ ပေႃးႁဝ်းယိၼ်းၶၢဝ်ႇဝႃႈ ပိူၼ်ႈသုတ်ႉၸမ်ႁဝ်း ပေႃးၼႆ ပေႃးလူဝ်ႇတူင်ႉၼိုင် တႃႇတေတိုၵ်းတႄႉ ႁဝ်းဢမ်ႇၵူဝ်။ ၵူၺ်းၵႃႈ ဢၼ်ႁဝ်းၶႃႈၵူဝ်ၼၼ်ႉ ၶေႃႈၸီႉသင်ႇၽၢႆႇၼိူဝ်ဝႃႈ ႁႂ်ႈထွႆၼႆၼၼ်ႉ ႁူႉယူႇဝႃႈ ၽူႈဢွၼ်ႁူဝ်ပႃႈၼိူဝ် ၸီႉသင်ႇမႃးၼၼ်ႉ ဝူၼ်ႉဝႃႈ ဢၼ်ၶႃႈႁဝ်းဝူၼ်ႉပွင်ႇဝႃႈတႄႉ ၵွပ်ႈပိူဝ်ႈဝႃႈ ႁၵ်ႉဢသၢၵ်ႈသၢႆၸႂ် လုၵ်ႈၼွင်ႉတပႄးလႄႈ ဢမ်ႇၶႂ်ႈပၼ်ယိုဝ်း။ ၵူၺ်းၵႃႈ ႁဝ်းၶႃႈ ဢၼ်ပဵၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ ဢမ်ႇလႆႈၵူဝ်တၢႆ မိူၼ်ၸိူင်ႉၼင်ႇ ၽူႈဢွၼ်ႁူဝ်ႁဝ်းဝူၼ်ႉဝႆႉၼၼ်ႉ။ မိူဝ်ႈပိူၼ်ႈထၢင်ႇလဵၵ်ႉႁဝ်း မိူဝ်ႈပိူၼ်ႈၵမ်ၵွင်ႈသေ ၶဝ်ႈမႃးႁႃႁဝ်းၼၼ်ႉ ႁဝ်းတေလႆႈတွပ်ႇတႅၼ်းၶိုၼ်းၸိူင်ႉႁိုဝ်ၼႆ ၵၢၼ်ဝၢင်းၽႅၼ်ၵၢၼ်သိုၵ်း ၵၢၼ်ၽိုၵ်းၵၢၼ်သိုၵ်းၼႆႉ ႁဝ်းဢၢၼ်းတိုၵ်းၽူႈၶဵၼ်လႄႈ ၸင်ႇလႆႈၽိုၵ်းၵၢၼ်သိုၵ်း။ ႁဝ်းဢၢၼ်းဢုပ်ႉပိူင်ႇဝၢၼ်ႈမိူင်းလႄႈ ႁဝ်းၸင်ႇႁဵတ်းသိုၵ်း။ ႁဝ်းဢၢၼ်းႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸင်ႇလႆႈမႃးၶဝ်ႈႁၢပ်ႇထၢမ်းၵၢၼ်သိုၵ်း ဢၼ်ဝႃႈၼၼ်ႉ ၽူႈယႂ်ႇၵူၼ်းလူင်ႁဝ်းၶႃႈ ႁဵတ်းသင်လႄႈဝႃႈ ၸႂ်ႉႁဝ်းၶႃႈထွႆယူႇတိၵ်းတိၵ်းၼႆ ႁဝ်းၶႃႈမီးတွၼ်ႈသွၼ်မိူင်းတႆးပွတ်းႁွင်ႇလႄႈ ၼႂ်းမိူင်းတႆးပွတ်းဢွၵ်ႇၶူင်းၼႆႉ ႁဵတ်းသင်လႄႈႁဝ်းၶႃႈဢမ်ႇတူင်ႉၼိုင်လႆႈတဵမ်တဵမ်ထူၼ်ႈထူၼ်ႈ။ ႁဵတ်းသင်လႄႈႁဝ်းၶႃႈဢမ်ႇၵႂႃႇမႃးလႆႈတဵမ်တဵမ်ထူၼ်ႈထူၼ်ႈ။ ႁဝ်းၶႃႈသုတ်ႉထွႆမႃးမိူင်းတႆးပွတ်းႁွင်ႇ ပေႃးလႆႈယွၵ်းယွႆးၵွႆၵႂႃႇမူတ်းၸိူင်ႉၼၼ်ၼၼ်ႉ ၶႃႈႁဝ်းၵေႃႈပွင်ႇၸႂ်ယူႇဝႃႈ ၼႂ်းဝၼ်းမိူဝ်ႈလဵဝ်ၼႆႉ မိူင်းတႆးပွတ်းႁွင်ႇႁဝ်းၶႃႈပဵၼ်ၸိူင်ႉႁိုဝ်လႄႈ ႁႅင်းသိုၵ်းႁဝ်းၶႃႈပဵၼ်ၸိူင်ႉႁိုဝ်ၼႆ ၶႃႈႁဝ်းၵေႃႈပွင်ႇၸႂ်ယူႇ။ ၵူၺ်းၵႃႈ ဢၼ်ၽူႈယႂ်ႇၵူၼ်းလူင်ႁဝ်းၶႃႈလိုမ်းဝူၼ်ႉၼၼ်ႉ တေပဵၼ်တွၼ်ႈသွၼ်မိူင်းတႆးပွတ်းႁွင်ႇလႄႈ မိူင်းတႆးပွတ်းဢွၵ်ႇၶူင်းၼၼ်ႉ ႁဝ်းဝႆႉၸႂ်ၸုမ်းသိုၵ်းဝႃႉၼမ်ႁႅင်းၼႃႇလႄႈ ၵူၼ်းသိုၵ်းႁၢၼ်ဢွၼ်ႇႁဝ်းၼၼ်ႉ ၵမ်ႈၽွင်ႈႁူႉႁၼ်လွင်ႈတၢင်းႁဵတ်းၸုမ်းသိုၵ်းဝႃႉသေ ပေႃးၵႂႃႇတၢင်ႇလၢတ်ႈတီႈၽူႈယႂ်ႇၵူၼ်းလူင် မၢင်ၸဝ်ႈပၢႆလၢတ်ႈဝႃႈ ဢၼ်မႃးပဵၼ်ၶူးသွၼ်ၽိုၵ်းၵၢၼ်သိုၵ်းႁဝ်းၶႃႈ မၢင်ဢွင်ႈတီႈၼၼ်ႉ တင်းပဵၼ်ၸုမ်းသိုၵ်းဝႃႉၵွၼ်ႇၼႆသေ ဢမ်ႇၸၢင်ႈလၢတ်ႈၶေႃႈၵႂၢမ်းသင်တႄႉတႄႉ။ ဢၼ်ၼႆႉ ၵူဝ်မၼ်းပဵၼ်လွင်ႈတွၼ်ႈသွၼ်လႄႈတူၵ်းသုမ်း၊ ၵူဝ်မၼ်းပဵၼ်တွၼ်ႈသွၼ်လႄႈလွင်ႈတူၵ်းသုမ်း ႁဝ်းၶႃႈ မိူၼ်ၸိူင်ႉၼင်ႇမိူင်းတႆးပွတ်းႁွင်ႇၼၼ်ႉဢေႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈလဵဝ်ၼႆႉ ဢၼ်ပဵၼ်လုၵ်ႈၶူၺ်ၽူႈယႂ်ႇၵူၼ်းလူင်ႁဝ်းၶႃႈ ၼႂ်းၼႃႈသိုၵ်း တပ်ႉသိုၵ်းၸိုင်ႈတႆး RCSS တီႈၼိုင်ႈ ပဵၼ်ၸုမ်းသိုၵ်း ပဵၼ်ဝႃႉ ပၢႆပဵၼ်ၶူးၽိုၵ်းသွၼ်ၵၢၼ်သိုၵ်းထႅင်ႈၵွၼ်ႇ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸင်းမၼ်းတႄႉ ဢမ်ႇၸႂ်ႈ။ ၵူၺ်းၵႃႈ ႁဝ်းမီးတွၼ်ႈသွၼ်ယဝ်ႉ မိူင်းတႆးပွတ်းႁွင်ႇ ပေႃးႁဝ်းဢဝ်ၸၢဝ်းၶိူဝ်းပိူၼ်ႈပဵၼ်ယႂ်ႇၼႃႇဢလႃး ႁဝ်းဢမ်ႇယုမ်ႇယမ်လုၵ်ႈၼွင်ႉတပႄး ဢၼ်ယၢမ်ႈပွင်ႇလႅင်းလႄႈတၢင်ႇထိုင်ၼၼ်ႉၼႆ ၵူဝ်ဢမ်ႇႁိုင်သင် ၼႃႈတီႈမိူင်းတႆးပွတ်းဢွၵ်ႇၶူင်းၼႆႉ တေပဵၼ်ၸုမ်းသိုၵ်းဝႃႉဢုပ်ႉပိူင်ႇၵႂႃႇမူတ်း။ ဢၼ်ႁဝ်းၶႃႈမီးၵၢၼ်တူင်ႉၼိုင်ယူႇၼၼ်ႉ ၵဝ်ၶႃႈယုမ်ႇယမ်ဝႃႈ ႁဝ်းၶႃႈၶႂ်ႈဢုပ်ႉပိူင်ႇ ႁဝ်းၶႃႈၶႂ်ႈႁႄႉၵင်ႈပၼ်ၵူၼ်းမိူင်းလႄႈ ၶႂၢၵ်ႈၼႃႈတီႈ။ ၵူၺ်းၵႃႈ ဢၼ်ႁဝ်းၶႃႈၶႂၢၵ်ႈၼႃႈတီႈၼၼ်ႉ ဢမ်ႇၸႂ်ႈတေပွႆႇပႅတ်ႈပွတ်းၼိုင်ႈယဝ်ႉ ၶႂၢၵ်ႈၼႃႈတီႈထႅင်ႈပွတ်းၼိုင်ႈ။ ဢၼ်ၼႆႉ ယွၼ်းႁႂ်ႈၸၢႆးဝၼ်းဢွၵ်ႇၶၢဝ်ႇပၼ် လႄႈ ၼင်ႇႁိုဝ်ၵူၼ်းလူင်ၽူႈဢွၼ်ႁူဝ်ၶႃႈ တေပွင်ႇၸႂ်သိုၵ်းႁၢၼ် ဢွၼ်ႇၸၼ်ႉပႃႈတႂ်ႈႁဝ်းၶႃႈၼၼ်ႉၽွင်ႈ။ ၵွပ်ႈပိူဝ်ႈသင် ၼႂ်းဝဵင်းၼႆႉ ဢမ်ႇၸႂ်ႈမိူင်းမၢၼ်ႈ ဢမ်ႇၸႂ်ႈမိူင်းဝႃႉ ပဵၼ်မိူင်းတႆးၵူၺ်း။ ႁဵတ်းသင်လႄႈ သိုၵ်းတႆးႁဝ်းၶႃႈ တေၶဝ်ႈဝဵင်းဢွၵ်ႇဝဵင်းဢမ်ႇလႆႈၼႆ ပိုင်ႈဢိင်ဢႃးၵူဝ်းၸၢႆးဝၼ်း သပ်းလႅင်းၼႄပၼ်ဢိတ်းၼိုင်ႈ။ ဢၼ်ၼႆႉတႄႉ ဢမ်ႇၸႂ်ႈၶၢဝ်ႇၶႃႈ။ ၶႂ်ႈယွၼ်းတၢင်းႁၼ်ထိုင် ၶႂ်ႈယွၼ်းလွင်ႈႁၼ်ၸႂ် ထိုင်ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်မီးဢႃႇၼႃႇသုင်သုတ်း လႄႈ ဢၼ်မီးဢႃႇၼႃႇဢုပ်ႉပိူင်ႇ ၼႂ်းၼႃႈတီႈၸိူဝ်းၼၼ်ႉ။ မိူဝ်ႈလဵဝ် ၶႃႈႁဝ်းလႆႈႁၼ်ပွတ်းဢွၼ်ႇတွၼ်ႈၼိုင်ႈ ၼႂ်းၼႃႈတီႈ RCSS ၵုမ်းၵမ်ၼႆႉ ပဵၼ်မၢင်ၸဝ်ႈ ဢၼ်ၶႃႈႁဝ်းတူၺ်းတူၺ်းယဝ်ႉၼႆ တေပဵၼ်လွင်ႈငိုၼ်းယဝ်ႉၶႃႈ။ တေဢဝ်လွင်ႈငိုၼ်းပဵၼ်ယႂ်ႇ မိူၼ်ၸိူင်ႉၼင်ႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်း မိူဝ်ႈပူၼ်ႉမႃးၼၼ်ႉယူႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸဝ်ႈၸိူဝ်းၼႆႉ တေဝႆႉဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈၵေႃႈ ဢမ်ႇၸႂ်ႈၶၢဝ်းတၢင်း 2-3 ပီ။ ၵူၺ်းၵႃႈ ၶဝ်ၸဝ်ႈၸိူဝ်းၼႆႉသမ်ႉ ႁဵတ်းသိုၵ်းမႃးၼႆႉ ၶႂ်ႈဝႃႈ ၶိုင်ႈဢသၢၵ်ႈပၢႆပၢႆယဝ်ႉလႄႈ ၸင်ႇလႆႈမႃးႁၼ်ထိုင်ဝႃႈ မိူဝ်ႈဢွၼ်တၢင်းတႄႉ ႁဵတ်းၵၢၼ်ၸိူဝ်ႉၸၢတ်ႈ ဢၼ်ၸႅတ်ႈၸၢင်ႇယူႇ။ ၵူၺ်းၵႃႈ ထိုင်မႃးၶၢဝ်းယၢမ်းမိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ပွတ်းၵဵင်းတုင်ၸိူဝ်းၼႆႉၼႆႉ သိုၵ်းဝႃႉၶဝ် ပေႃးၸွတ်ႇတူဝ်ႈၵႂႃႇသဵင်ႈမူတ်း ယဝ်ႉၵေႃႈ လူင်းၵႂႃႇတၢင်းၼႂ်းၼႃႈတီႈဢုပ်ႉပိူင်ႇ သိုၵ်းမိူင်းလႃးၸိူဝ်းၼႆႉ RCSS ႁဝ်းၶႃႈ ဢမ်ႇပႆႇထူဝ်ႈထိုင် ဢမ်ႇပႆႇထူဝ်ႈထိုင် ဢမ်ႇပႆႇၸွတ်ႇတူဝ်ႈလႆႈ တင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းမိူင်းလႃး ဢၼ်လႆႈၶႂၢၵ်ႈဢွၵ်ႇမႃး ၼႂ်းၼႃႈတီႈ ဢၼ်တီႈသိုၵ်း RCSS ႁဝ်းၶႃႈ ယၢမ်ႈယူႇလႄႈ သိုၵ်း RCSS ၶႃႈ ဢမ်ႇဢဝ်သိုၵ်းၵႂႃႇပၵ်းသဝ်းဝႆႉၼၼ်ႉ ပဵၼ်သဵၼ်ႈတၢင်းသိုၵ်းဝႃႉ တေႃႉတင်ႈၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ လႆႈမႃး ၵႂႃႇမႃးလႆႈငၢႆႈငၢႆႈလူမ်လူမ်ၼၼ်ႉၶႃႈယဝ်ႉ။ ဢၼ်ၼႆႉၵေႃႈ ယွၼ်းပွင်ႇလႅင်းထိုင်ၸိူင်ႉၼႆ။ သင်ဝႃႈမီးလွင်ႈတုမ်ႉတိူဝ်ႉဢၼ်လႂ်သေလွင်ႈလွင်ႈၼႆ ၸၢႆးဝၼ်းၶိုၼ်းသပ်းလႅင်းၼႄ လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉဢိတ်းၼိုင်ႈ။ ၶႃႈႁဝ်းဢမ်ႇၶႂ်ႈဢွၵ်ႇၸိုဝ်ႈ ပဵၼ်ၵေႃႉသိုၵ်းၵေႃႉႁၢၼ်လႄႈ တႃႇတေၶိုၼ်းထတ်းသၢင်ၼိူဝ်ၵူၼ်းလူင်ၼၼ်ႉ ဢမ်ႇမီးဢသၢင်ႈထိုင်တၢၼ်ႇၼၼ်ႉလႄႈ ၶႃႈႁဝ်းယၢမ်ႈတၢင်ႇလၢတ်ႈမႃး တီႈၽူႈယႂ်ႇၵူၼ်းလူင် ၼႂ်းၼႃႈတီႈသိုၵ်း ၼႂ်းၼႃႈတီႈသိုၵ်းၵဵင်းတုင်ၼႆႉ လၢႆပွၵ်ႈယဝ်ႉ။ ၵူၺ်းၵႃႈ ဢမ်ႇမီးၽူႈယႂ်ႇၵူၼ်းလူင်ၵေႃႉလႂ်ႁပ်ႉထွမ်ႇ လႄႈ ၵူဝ်လႆႈတူၵ်းသုမ်း ပဵၼ်ၶိူင်ႈၸႂ်ႉ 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 တႃႇသိုၵ်းဝႃႉၼၼ်ႉထႅင်ႈ။ ဢၼ်ၼႆႉၵေႃႈ ၽၢၵ်ႇၸၢႆးဝၼ်း ယႂ်ႇယႂ်ႇၼမ်ၼမ် ယိၼ်းၸူမ်းမႂ်ႇသုင်ၶႃႈ။ ဢၼ်ၼႆႉၵေႃႈ ပဵၼ်ၼႃႈတီႈ တၢင်းပွတ်းဢွၵ်ႇၶူင်းၼႆၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇထိုင် RCSS ႁဝ်းၶႃႈ။ ဢၼ်ၼႆႉတႄႉ မိူၼ်ၸိူင်ႉၼင်ႇ ၸုမ်းသိုၵ်းဝႃႉ ဢၼ်တူင်ႉၼိုင်ၵၢၼ်သိုၵ်းလႄႈ ဢၼ်ၶဝ်ႈဢိူမ်ႈၸမ်ႁိမ်းထႆး ၸႃႉၵႂႃႇၸိူဝ်းၼႆႉ ပိူၼ်ႈလႆႈဢုပ်ႉပိူင်ႇတီႈၼႃႈတီႈ ဢၼ်ဢုပ်ႉပိူင်ႇၼၼ်ႉၼႆ ပိူၼ်ႈဢုပ်ႉပိူင်ႇၼႃႈတီႈၵိုၵ်းဝဵင်းၵႂႃႇတိၵ်းတိၵ်းၶႃႈၼႃႇ။ ဢုပ်ႉပိူင်ႇၼႃႈတီႈၵိုၵ်းဝဵင်းၵႂႃႇတိၵ်းတိၵ်းၶႃႈ။ ပေႃးဝႃႈၼႂ်းဝဵင်းၼႆႉ မၼ်းႁႃငၢႆႈႁႃႉ မၼ်းၵိၼ်ငၢႆႈႁႃႉၼႆ လွင်ႈဝဵင်းၼႂ်းမိူင်းတႆးႁဝ်းၶႃႈ မိူၼ်ၸိူင်ႉၼင်ႇၵူႈတီႈတီႈ မိူၼ်ၸိူင်ႉၼင်ႇတၢင်းႁူဝ်မိူင်းၵေႃႈလီ မိူၼ်ၸိူင်ႉၼင်ႇတၢင်းႁူၺ်ႈဢေႃႈၵေႃႈလီၼႆၶႃႈၼေႃႈ တၢင်းၼႃးၵွင်းမူး တၢင်းပုင်ႇပႃႇၶႅမ်ၸိူဝ်းၼႆႉ မၼ်းပဵၼ်လွၵ်းလၢႆးပၢႆးမၢၵ်ႈမီးလၢႆလၢႆၼႆၶႃႈ။ ၸွမ်းလႅၼ်လိၼ်ၸိူဝ်းၼႆႉ ႁဝ်းၶႃႈၵေႃႈႁူႉယူႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇ သင်ဝႃႈႁဝ်းၶႃႈလႆႈဢုပ်ႉပိူင်ႇဝဵင်းတႃႈၶီႈလဵၵ်းၵႂႃႇ ပေႃးၼႆၸိုင် မိူၼ်ၸိူင်ႉသၢမ်လဵမ်ႇထွင်းၶမ်း မႃးသင်သိင်ႇၸႃႉၵႂႃႇၸိူဝ်းၼႆႉ ပၢႆးမၢၵ်ႈမီးၼၼ်ႉ တူၵ်းၼႂ်းမိုဝ်းၸုမ်းသိုၵ်းမၢၼ်ႈလႄႈ ၸုမ်းသိုၵ်းဝႃႉ UWSA ၵႂႃႇတင်းမူတ်းတင်းသဵင်ႈ။ ႁဵတ်းသင်လႄႈ ႁဝ်းၶႃႈသမ်ႉမီးသိုၵ်းတႆးပဵၼ်လၢႆမူႇလၢႆၸုမ်း ႁႅင်းၵူၼ်းမိူင်းတႆးႁဝ်းၶႃႈ ၼပ်ႉႁူဝ်လၢၼ်ႉၵေႃႉမၼ်း။ ၵူၺ်းၵႃႈ ႁဵတ်းသင်လႄႈ ၽႅၼ်ၵၢၼ်သိုၵ်းလႄႈ လွၵ်းလၢႆးၵၢၼ်တိုၵ်း ၼႂ်းမိူင်းတႆးႁဝ်းၶႃႈၼၼ်ႉ ပႆႇပဵင်းသိုၵ်းဝႃႉ ပႆႇပဵင်းၸုမ်းၼၼ်ႉၸုမ်းၼႆႉ ဢၼ်ဝႃႈၼၼ်ႉ ပဵၼ်လွၵ်းလၢႆးသင်ၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်ၽူႈယႂ်ႇၵူၼ်းလူင်သေ လႆႈႁိမ်လွၵ်းလၢႆးပၢႆးမၢၵ်ႈမီးၵၼ် ယူႇၼိူဝ်လွႆ ယူႇဢဝ်တူၼ်ႈမႆႉတူၼ်ႈတွၵ်ႇၶၢႆ ၸိူင်ႉၼၼ်ၶႃႈႁႃႉၼႆ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈမီးလွင်ႈတုမ်ႉတိူဝ်ႉၵႂႃႇၼႆၵေႃႈ ယွၼ်းၼွမ်း။ သင်ဝႃႈဢမ်ႇၸႂ်ႈလွင်ႈတုမ်ႉတိူဝ်ႉၼႆၵေႃႈ လီလႆႈၵႄႈၶႆမူၼ်ႉမႄး ၵူဝ်လႆႈပဵၼ်ၽေးၵိုင်ႉၵၢင်ႉလူင် မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ႁဝ်းၶႃႈသုမ်းၶူၼ်းၵႂႃႇၵႃႈႁိုဝ် ႁဝ်းၶႃႈတူၵ်းလွၵ်းၽႅၼ်ၵၢၼ်ပိူၼ်ႈၵႂႃႇၵႃႈႁိုဝ် ၼႆၼၼ်ႉ ၶႂ်ႈၽၢၵ်ႇထိုင် ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း RCSS ႁဝ်းၶႃႈ လႆႈၾၢင်ႉၵၼ်တႄႉတႄႉ။ ဢသၢၵ်ႈသၢႆၸႂ်ၵူၼ်းႁဝ်းၼႆႉ ယႂ်ႇမႃးတၢၼ်ႇၼႆႉယဝ်ႉ တေဢဝ်ၵႂႃႇပႅတ်ႈ မိူၼ်ၸိူင်ႉၼင်ႇ ၼႂ်းၼႃႈသိုၵ်း ပၢင်တိုၵ်းဢၼ်ဢမ်ႇလီ ဢမ်ႇထုၵ်ႇလီပဵၼ်လႄႈ ပဵၼ်မႃးလႄႈ တၢႆၵႂႃႇၼၼ်ႉ ဢမ်ႇၵိုင်ႇတၢင်းလႆႈႁဵတ်းတႃႇၸိူဝ်ႉၸၢတ်ႈၼႆ ၶႂ်ႈလၢတ်ႈၵႂၢမ်း တုၵ်းယွၼ်းပွင်ၾၢင်ႉထိုင် ၼႂ်းၸုမ်းၶူဝ်းလၢႆးႁဝ်းၶႃႈ ၸိူင်ႉၼၼ်ၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈ ဢၼ်တီႈပီႈၼွင်ႉၶဝ် လႆႈဢွၵ်ႇၶၢဝ်ႇမႃး လၢႆလၢႆႁူဝ်ၶေႃႈၶၢဝ်ႇၸိူဝ်းၼၼ်ႉၵေႃႈ ယုၵ်ႉယွင်ႈဢဝ်ၵုင်ႇမုၼ် ၽူႈဢၢၼ်ႇၶၢဝ်ႇ ၽူႈတႅမ်ႈတၢင်ႇၶၢဝ်ႇႁဝ်းၶဝ် ၵူႈၵေႃႉၵေႃႉ ၵူႈၸုမ်းၸုမ်းယူႇ။ ၵူၺ်းၵႃႈဝႃႈ မၢင်ၸုမ်း လၢတ်ႈမႃး ၼိူဝ်လႅင်းၼိူဝ်ဢွၼ်ႇလၢႆး ဢၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ၶႃႈ ၵႂႃႇတီႉၺွပ်းပေႃႉထုပ်ႉ ပေႃႈမႄႈပီႈၼွင်ႉၵူၼ်းမိူင်း တီႈၼၼ်ႈတီႈၼႆႈ ဢၼ်ဝႃႈၼၼ်ႉ မၢင်တီႈဢမ်ႇၸႂ်ႈလွင်ႈတႄႉ။ မၢင်တီႈၼၼ်ႉ တီႈဢၼ်ၶဝ်လၢတ်ႈၸိုဝ်ႈဝၢၼ်ႈ ၸိုဝ်ႈဝၢၼ်ႈမၼ်းၼၼ်ႉၵူၺ်း သမ်ႉဢမ်ႇမီး သမ်ႉမႃးၼႄဝႃႈ သိုၵ်းၶူဝ်းၶဵဝ် ဢၼ်ၼၼ်ႉၵေႃႈ ယွၼ်းႁႂ်ႈၸၢႆးဝၼ်း ပွင်ႇလႅင်းပၼ်ဢိတ်းၼိုင်ႈ ဢမ်ႇၸႂ်ႈၶႃႈ။ မိူဝ်ႈလဵဝ် ဢၼ်ပဵၼ်သိုၵ်းၶူဝ်းၶဵဝ်ၵေႃႈ မၢင်ၸုမ်း မၢင်ဢွင်ႈတီႈၼၼ်ႉ မၢင်ၸုမ်း မၢင်ဢွင်ႈတီႈၼၼ်ႉ ပိူၼ်ႈတမ်ႉဢမ်ႇပေႉၵိၼ်ၵူၼ်းမိူင်းယဝ်ႉ။ ၵူၺ်းၵႃႈ ဢၼ်ပေႉၵိၼ်ၵူၼ်းမိူင်းၼၼ်ႉ တေမီးယူႇ မၢင်ဢွင်ႈတီႈ ၼႂ်းမိူင်းတႆးပွတ်းၵၢင် မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼႆႉ မိူၼ်ၸိူင်ႉၼင်ႇ ၸႄႈဝဵင်းသီႇပေႃႉ ၸႄႈဝဵင်းၵျွၵ်ႉမႄးၼႆႉၵေႃႈ တိုၵ်ႉမီးယူႇ။ ၵူၺ်းၵႃႈဝႃႈ ဢၼ်ၸႄႈဝဵင်းၵျွၵ်ႉမႄးၼႆႉ ပေႃးဝႃႈႁဝ်းၶႃႈ ငိၼ်းၶၢဝ်ႇသိုၵ်းၸုမ်းၼၼ်ႉၸုမ်းၼႆႉ တေမႃးၼႆ ႁဝ်းၶႃႈငိူင်ႉဝႄႈ ၵူဝ်လႆႈပဵၼ်ၽေးပၢင်တိုၵ်း ၵူဝ်လႆႈပဵၼ်ပၢင်တိုၵ်းၵၼ်ႁေ တုမ်ႉတိူဝ်ႉၵူၼ်းမိူင်း ၵွပ်ႈပိူဝ်ႈဝႃႈ ၶၢဝ်းၼႆႉ တေပဵၼ်ၶၢဝ်းဢၼ်ပုၵ်ႇသွမ်ႈ လူဝ်ႇပုၵ်ႇလူဝ်ႇသွမ်ႈလႄႈ လႆႈဝႄႈပၼ်ပုၼ်ႈတႃႇၵူၼ်းမိူင်းၸိူင်ႉၼၼ် ဢမ်ႇၸႂ်ႈဝႃႈၵူဝ်ၸုမ်းသိုၵ်းပိူၼ်ႈၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉဢမ်ႇႁူႉၶႃႈၼႃႇ။ ဢမ်ႇလႆႈၵူဝ်ၸုမ်းသိုၵ်းပိူၼ်ႈၼႆၶႃႈဝႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းၵၢင် မိူၼ်ၸိူင်ႉၼင်ႇ ၸႄႈဝဵင်းမိူင်းၵိုင် ၸႄႈဝဵင်းလၢႆးၶႃႈ ၸိူဝ်းၼႆႉသမ်ႉပဵၼ်လုၵ်ႈၸုမ်း ငဝ်ႈၸုမ်းတပ်ႉသိုၵ်း 798 မိူင်းၵိုင် ဢၼ် ၸဝ်ႈသႅင်ဝႃႉဢွၼ်ႁူဝ်လႄႈ ၸဝ်ႈမွင်ႇၼူၵ်ႉၶဵဝ်ဢွၼ်ႁူဝ်ၼၼ်ႉ တိုၵ်ႉမီးလွင်ႈဝိပ်ႇငႅၼ်း တဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်းယူႇ။ ဢၼ်ၼႆႉၶႃႈႁဝ်းၵေႃႈ လႆႈတၢင်ႇၵႂႃႇၽၢႆႇၼိူဝ်ယဝ်ႉ ၵူၺ်းၵႃႈဢမ်ႇပႆႇမီးၶေႃႈတွပ်ႇသင်မႃးလႄႈ ဢၼ်တီႈၶဝ်ႁဵတ်း ႁႃလွၵ်းလၢႆးတႃႇတေၵဵပ်းသိုၵ်း ၼႂ်းၸႄႈဝဵင်းမိူင်းၵိုင် လၢႆးၶႃႈယူႇၼၼ်ႉ ၼိုင်ႈ တေလွၵ်ႇငိူတ်ႈၵူၼ်းမိူင်းဝႃႈ ၵႂႃႇၵူတ်ႇယဵဝ်ႈၼႆသေ ပေႃးဝႃႈၵူတ်ႇယဵဝ်ႈယဝ်ႉ မၼ်းၶိုၼ်ႈ 2.5 သင်သိင်ႇၸႃႉၵႂႃႇၸိူဝ်းၼႆႉ ၶဝ်တေႁဵတ်း ၶဝ်တေလၢတ်ႈဝႃႈ တူတ်ႇၺႃးယႃႈမႃႉယႃႈၽိၼ်ႇၼႆသေ ဢဝ်ၵႂႃႇၶင်ဝႆႉသေဢမ်ႇၵႃး တေလႆႈႁဵတ်းသိုၵ်းပႃး တႃႇၶၢဝ်းတၢင်း 5 ပီ။ ၼႂ်းၶၢဝ်းတၢင်း 5 ပီၼႆႉ တိုၼ်းတေဢမ်ႇလႆႈမိူဝ်းသူႇၸႂ်ႁိူၼ်းၼႆ။ ဢၼ်ၼႆႉမၼ်းဢမ်ႇၸႂ်ႈၸီးၵၢၼ်ပၵ်းပိူင်ၵၢၼ်သိုၵ်း။ ပေႃးပဵၼ် ၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း SSPP မၢင်ၸဝ်ႈတႄႉ ဢမ်ႇႁၼ်လီၵမ်ႉထႅမ်ၶဝ်သေဢမ်ႇၵႃး ဢမ်ႇႁိုင်ဢမ်ႇၼၢၼ်းမႃးၼႆႉ ဢမ်ႇႁိုင်ဢမ်ႇၼၢၼ်းသင်ၼႆႉ တေလႆႈထွမ်ႇၶၢဝ်ႇဢၼ်ဝႃႈ သိုၵ်းၶူဝ်းၶဵဝ်ႁဝ်းၶႃႈ တေတႅၵ်ႇၵၼ်ပဵၼ်သွင်ၸုမ်းထႅင်ႈၼႆၼၼ်ႉ တေပဵၼ်ၽႂ်ၼႆ ပႂ်ႉတူၺ်းထႅင်ႈၶႃႈၼႃႈ ဢမ်ႇႁိုင်သင်ၼႆႉၶႃႈၼႆၶႃႈ။ ဢၼ်ၼႆႉၵေႃႈ ဢမ်ႇဢွၵ်ႇၸိုဝ်ႈၶႃႈၼႃႈ။ ယိၼ်းၸူမ်းၶႃႈ တီႈပွင်ၶၢဝ်ႇမႃးပၼ်ၶၢဝ်ႇၸႂ်ဝၼ်း။ ပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 3 6 လိူၼ် ပီ 2026 ၵၼ်ဢိတ်းၼိုင်ႈၶႃႈၼေႃႈ။ သိုၵ်းမၢၼ်ႈၶဝ်ႈၽဵဝ်ႈၸုမ်းၵျႃးၽႅၼ်ႉ တီႈဝဵင်းတႃႈၶီႈလဵၵ်း တီႉယွပ်းၵူၼ်းမိူင်းမၢၼ်ႈ 31 ၵေႃႉ။ ဝၼ်းထီႉ 3 6 လိူၼ် ပီ 2026 သိူဝ်ထိူၼ်ႇ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉၼႂ်းဝၼ်းထီႉ 3 6 လိူၼ် ပီ 2026 ဝႃႈ တီႉယွပ်းလႆႈၵူၼ်းမိူင်းမၢၼ်ႈ 31 ၵေႃႉ ဢၼ်ႁဵတ်းၵၢၼ်ၵျႃးၽႅၼ်ႉ တီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း ဝႃႈၼႆ။ ဝၼ်းထီႉ 2 6 လိူၼ် ပီ 2026 ယၢမ်းၵၢင်ၼႂ်လႃႈ 10 မူင်း 30 မိၼိတ်ႉၼၼ်ႉ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ၶဝ်လႆႈဢဝ်ႁႅင်းသိုၵ်း ၶဝ်ႈၵူတ်ႇထတ်းတူၺ်း တီႈၼႂ်းႁိူၼ်းၸဝ်ႈၼွႆႉလႅင် ဢၼ်မီးတီႈဝၢၼ်ႈလူင် ႁိမ်းဝဵင်းတႃႈၶီႈလဵၵ်းၼၼ်ႉသေ တီႉၺွပ်းလႆႈၵူၼ်းမိူင်းမၢၼ်ႈ 31 ၵေႃႉ ၼႂ်းၼၼ်ႉပဵၼ်ၽူႈ ၼမ်ၵၼ်ၼႃႇ ပဵၼ်ၽူႈၸၢႆး 19 ၵေႃႉလႄႈ ၼၢင်းယိင်း 12 ၵေႃႉ ယွၼ်ႉႁဵတ်းၵၢၼ်တေႃႇလွင်ႈၼိူဝ်ဢွၼ်ႊလၢႆႊလႄႈ ၵၢၼ်လႅၼ်ၵိၼ်ငိုၼ်း ၵျႃးၽႅၼ်ႉ ဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇ ၶွင်ႇသီႇသိုၵ်းမၢၼ်ႈၼၼ်ႉ လၢတ်ႈဝႆႉဝႃႈ မိူဝ်ႈၶဝ်ၵူတ်ႇထတ်းတီႉၺွပ်းလႆႈၸိူဝ်းၶဝ်ၼၼ်ႉ လႆႈတီႉၺွပ်းလႆႈပႃးတင်းၶိူင်ႈၶူဝ်းၸႂ်ႉတိုဝ်း ဢၼ်ၵဵဝ်ႇၶွင်ႈ မိူၼ်ၼင်ႇ ၼႃႈၸေႃးၶွမ်ႇပိဝ်ႇတိူဝ်ႇ 58 ၶိူင်ႈ၊ ၶိူင်ႈၶွမ်း 60 ၶိူင်ႈ၊ ၽူႈၵူႈသႅၼ်းသႅၼ်း 60 ၶိူင်ႈ ဢၼ်ၼႆႉ ဢမ်ႇႁူႉၶႃႈၼေႃႈ။ တူဝ်ၶူင်း 20 ဢၼ်၊ တူဝ်ၶူင်း 20 ဢၼ်၊ တီႈၼင်ႈ 54 ဢၼ် ၸိူဝ်းၼႆႉ ဝႃႈၼႆ။ မိူဝ်ႈၽွင်းသိုၵ်းမၢၼ်ႈၶဝ် ၽဵဝ်ႈတီႉၺွပ်းၼၼ်ႉ ၽူႈဢွၼ်ႁူဝ်ၶဝ်ၼၼ်ႉတႄႉ တင်းတိုၵ်ႉလွတ်ႈယူႇလႄႈ တီႉၺွပ်းလႆႈ ၵူၼ်းႁဵတ်းၵၢၼ်ၶဝ်ၵူၺ်းၼႆ ၵူၼ်းၼႂ်းဝဵင်းတႃႈၶီႈလဵၵ်း ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဢၼ်ၼႆႉ မိူၼ်ဝႃႈ ၶဝ်လႆႈပၼ်ၶၢဝ်ႇ ဢွၼ်တၢင်းသေ ၸင်ႇၶဝ်ႈၵူတ်ႇထတ်းတီႉၺွပ်းၵူၺ်း ႁိုဝ် ဢမ်ႇႁူႉၼႃႇ။ ဢမ်ႇၼၼ်ၵေႃႈ ႁူဝ်ၼႃႈလူင် ပေႃႈလဵင်ႉလူင်ၶဝ်ၼၼ်ႉ ၵၢမ်ႇလီသေ ၸင်ႇပၢႆႈလွတ်ႈၵႂႃႇႁိုဝ် ဢမ်ႇႁူႉ။ ၵူၺ်းၵႃႈ ၵူၼ်းၸိူဝ်းဢၼ်ထုၵ်ႇတီႉၺွပ်း ယူႇယၢမ်းလဵဝ်ၼႆႉ တေပဵၼ်ၵူၼ်းႁဵတ်းၵၢၼ်ၶဝ်ၵူၺ်းၼေႃႈၼႄႇ။ ႁူဝ်ၼႃႈလူင်မၼ်း လွတ်ႈဝႆႉယူႇ တီႈတႃႈၶီႈလဵၵ်းၼႆႉ ၵႃႈၵွၼ်ႇပူၼ်ႉမႃးၸိူဝ်းၼၼ်ႉ ဢၼ်သိုၵ်းမၢၼ်ႈၶဝ်လႄႇႁႃ ၶဝ်ႈသွၵ်ႈတီႉၺွပ်းယူႇ ၸိူဝ်းၼၼ်ႉ မိူၼ်ၼႆၵူၺ်းသေ ႁူဝ်ၼႃႈလူင်မၼ်း ဢမ်ႇတွၼ်ႉႁၼ်ၶဝ်တီႉၺွပ်းလႆႈသေပွၵ်ႈ ယွၼ်ႉၶဝ်လႆႈၵိၼ်ၸွမ်းၵၼ်လႄႈ ၶဝ်တေၽဵဝ်ႈၼၼ်ႉ ၶဝ်သမ်ႉပေႃးလၵ်ႉပွင်ႇၶၢဝ်ႇပၼ် ႁႂ်ႈႁူဝ်ၼႃႈမၼ်းပၢႆႈဢွၼ်တၢင်းယဝ်ႉ ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈလၢတ်ႈဝႃႈ ပေႃးဝႃႈၵူတ်ႇထတ်း ၽူႈၵဵဝ်ႇၶွင်ႈၸိူဝ်းဢၼ်ႁဵတ်းၵၢၼ်လႅၼ်ငိုၼ်း ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉၼၼ်ႉ ယဝ်ႉတူဝ်ႈၵႂႃႇယဝ်ႉၸိုင် တေဢဝ်တၢင်းၽိတ်းၵႂႃႇ ႁၢဝ်ႈႁႅင်းၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 3 6 လိူၼ် ပီ 2026 ၼႆၶႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်ၽႅၼ်ၵၢၼ်သိုၵ်းမၢၼ်ႈၶဝ်ႁဵတ်းၵိၼ်ၵူၺ်းၶႃႈ။ မၼ်းပဵၼ်ၽႅၼ်ၵၢၼ်သိုၵ်းမၢၼ်ႈၶဝ်ႁဵတ်းၵိၼ်ၸိူင်ႉႁိုဝ်လႃႇၼႆ ပေႃးႁဝ်းၶႃႈဝႃႈၼၼ်ၵေႃႈ သမ်ႉတေဝႃႈ ႁဵတ်းသင်လႄႈ သူႁူႉလႃႇၼႆ သူၸဝ်ႈၶဝ်ႈၵႂႃႇတူၺ်းၶႃႈလူး ႁေႃႇတႄႇဢၼ်ဝႃႈၼႆႉ ၼႂ်းႁေႃႇတႄႇဢၼ်ပဵၼ်ဝဵင်းလူင်တႃႈၶီႈလဵၵ်းၼၼ်ႉ ၸုမ်းၵျႃးၽႅၼ်ႉၼႆႉ ၼပ်ႉႁူဝ်ႁဵင်ၵေႃႉၶဝ် ဢၼ်ပဵၼ်ၵူၼ်းႁူမ်ႇလူမ်ႈ ဢၼ်ပဵၼ်ၵူၼ်းႁဵတ်းၼၼ်ႉ ႁူမ်ႈၵၼ်တင်းၸုမ်းသိုၵ်းမၢၼ်ႈ ႁူမ်ႈၵၼ်တင်းၸုမ်းသိုၵ်းမၢၼ်ႈႁေ ၸုမ်းသိုၵ်းဝႃႉ ဢၼ်ႁူမ်ႈၵၼ်ႁဵတ်း ႁူမ်ႈၵၼ်ႁဵတ်းၶႃႈၼႃႇ ႁူမ်ႈၵၼ်ႁဵတ်း လွၵ်းလၢႆးပၢႆးမၢၵ်ႈမီး လႅၼ်ၵိၼ်ၼိူဝ်ဢွၼ်ႊလၢႆႊ ၸႃႉၵႂႃႇၸိူဝ်းၼၼ်ႉ ပဵၼ်ၸုမ်းသိုၵ်းဝႃႉလႄႈ ၸုမ်းသိုၵ်းမၢၼ်ႈ ႁူမ်ႈၵၼ်ႁဵတ်း။ တီႈႁေႃႇတႄႇလူင်ၼႆႉ ယႃႇပေဝႃႈၵူၼ်းမိူင်းလႃႇ ၵူၼ်းၸုမ်းသိုၵ်းပျီႇသူႉၸိတ်ႉ ဢၼ်ဢမ်ႇမႅၼ်ႈၵၼ်တင်းၸုမ်းသိုၵ်းဝႃႉ ၸုမ်းသိုၵ်းမၢၼ်ႈၼၼ်ႉ တမ်ႉဢမ်ႇလႆႈၶဝ်ႈၸမ်ၵွၼ်ႇ။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ် ၸုမ်းသိုၵ်းမၢၼ်ႈၶဝ် ဢဝ်ၼႃႈၵႄႈၽႃႇ ဢဝ်ၼႃႈလွတ်ႈၵူၺ်း ဢမ်ႇၸႂ်ႈတႃႇတေၽဵဝ်ႈမူၺ်ႉၸုမ်းၵျႃးၽႅၼ်ႉ ဢၼ်မိူၼ်ၸိူင်ႉၼင်ႇ ပီႈၼွင်ႉၶဝ်လႆႈႁူႉႁၼ်ၸွမ်းၼႆၶႃႈ။ ၼႆႉၵေႃႈ လွၵ်းလၢႆးပၢႆးမၢၵ်ႈမီး မိူၼ်ၸိူင်ႉၼင်ႇ ၸုမ်းသိုၵ်းဝႃႉၶဝ် တူင်ႉၼိုင်ယူႇၸိူဝ်းၼႆႉ မၼ်းၵဵဝ်ႇၶွင်ႈၵၼ်တင်း ဢီႈသင်ဢႃႇ ဢၼ်တီႈတၢင်းမိူင်းလၢဝ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် ဢၼ်ပိူၼ်ႈဝႃႈ ၵႂၢမ်းထႆးပိူၼ်ႈဝႃႈ သဝၼ်ပူၼ်လိၼ်ၼႆၶႃႈၼေႃႈ။ ပေႃးပဵၼ်မိူင်းတႆးၵေႃႈပဵၼ်ၶီႈၵျႃး မိူင်းၶီႈၵျႃးၼႆၶႃႈၼေႃႈ။ မိူင်းၶီႈၵျႃးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ယူႇ ပဵၼ်လွင်ႈတၢင်းဢၼ်မၢၵ်ႈမီးလီပဵၼ်။ ဢၼ်ၼႆႉၵေႃႈ တီႈ ၸိုဝ်ႈသင်ၼႆၶႃႈၼႆႉ တၢင်းသၢမ်လဵမ်ႇထွင်းၶမ်းၼႆႉၶႃႈၼႃႇ။ ဢၼ်ၼၼ်ႉ ၶိုၼ်းပႃးထတ်းတူၺ်းၶႃႈၼႃႇ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။